ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸႂ်ၵုသူၼ် ပဵၼ်ၸိၵ်းၸွမ်ပိူၼ်ႈတင်းသဵင်ႈ ႁေႃးဝႆႉမိူဝ်ႈဝၼ်းထီႉ 13 လိူၼ် 4 2019 ပၢင်ၵမ်ႇမထၢၼ်း ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ လီပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ လီထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ လီဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇၼႃႇ။ ပုတ်ႉထင်ႇ ၵႃႇတိ ၶၼ်ႇထႃႇ ႁႃႈပိူင် ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႇတိ ၶၼ်ႇထႃႇ ႁႃႈပိူင် ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႇတိ ၶၼ်ႇထႃႇ ႁႃႈပိူင် ဝိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၼႆႉ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်းၼႆႉ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၼင်ႈႁႂ်ႈမၼ်းသုင်သုင် မၼ်းတေလႆႈႁၼ်ဝႆးဝႆး။ ၶႃၶႂႃထပ်းၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းၶႃၶႂႃၵေႃႈလႆႈ။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းတေၵၼ်ႈ တေသၼ်ႇ ယဝ်ႉၵေႃႈ မၼ်းတေၵၢၼ်ႉဝႆး မိူၼ်ၼင်ႇ ႁဝ်းၶိုၼ်ႈလွႆၼၼ်ႉၼႃႇ ပေႃးၵိုင်ႉၵၢင်ႉၶိုၼ်ႈပူၼ်ႉတီႈၼႃႇၵေႃႈ ၵၢၼ်ႉမၼ်းထွႆယူႇ ၼူၼ်ႉမီးၽူဝ်းဝီးၼေႃႈ။ မၼ်းပႆႇမီးတိူဝ်ႉၵေႃႈ ၵွႆႈၵွႆႈၶိုၼ်ႈ။ ၵႃႈၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ ႁဝ်းတေငေႃးၼၼ်ႉၼႃႇ၊ ပေႃးငေႃးၵေႃႈ ၶႂ်ႈလပ်းၶႂ်ႈၼွၼ်း။ ၵမ်းပေႃးယဝ်ႉ ပိၼ်ႈတၢင်းလင်၊ ၵမ်းပေႃးယဝ်ႉ ငဝ်လပ်းၵူမ်ႈတၢင်းၼႃႈၼၼ်ႉၼႃႇ၊ ပေႃးယဝ်ႉၵေႃႈ ဝိတ်ႉသၢႆႉဝိတ်ႉၶႂႃၼၼ်ႉ။ ဢၼ်ၼၼ်ႉ ႁဝ်းယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လၢတ်ႈၵေႇၵေႇ ထၢမ်ၵေႇၵေႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႃႇ ဢၼ်လႂ်သေဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁႂ်ႈႁဝ်းမီးၺၢၼ်ႇသမႃႇတိထိ ႁၼ်ၸိုဝ်ႈၸႂ်ႈ၊ ၺၢၼ်ႇသမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ။ ႁၼ်သင်လႃႇ တီႈဢႃႇယုင်ႇမၼ်း မႃးတၢင်းသဵင်လႄႈသင် မႃးတၢင်းႁၢင်ႈၼၼ်ႉလႄႈသင် ၸွင်ႇတေဝႃႈ တီႈတႄႉတႄႉမၼ်းၼႆႉၵေႃႈ ႁႂ်ႈလပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ႁူးၼႆႉ တေလႆႈလပ်းပႅတ်ႈသဵင်ႈသဵင်ႈ။ ပေႃးဢၼ်ႁဝ်းဝူၼ်ႉလွင်ႈသဵင်ၼႆႉ ၼၼ်ႉပွင်ႇဝႃႈ ႁဝ်းဢမ်ႇပႆႇလပ်းသဵင်။ ပေႃးၵႂႃႇဝူၼ်ႉလွင်ႈႁၢင်ႈၼႆႉ ႁဝ်းဢမ်ႇပႆႇလပ်းႁၢင်ႈ။ ပေႃးၵႂႃႇဝူၼ်ႉလွင်ႈဢၢႆၼႆႉ ႁဝ်းဢမ်ႇပႆႇလပ်းဢၢႆ။ ပေႃးၵႂႃႇဝူၼ်ႉလွင်ႈတူဝ်ၼႆ ႁဝ်းဢမ်ႇပႆႇလပ်းတူဝ် ၸင်ႇတေဝႃႈ ႁႂ်ႈလပ်းပႅတ်ႈသဵင်ႈသဵင်ႈ ပိုတ်ႇၸႂ်ဢၼ်လဵဝ်။ ၵွပ်ႈပိူဝ်ႈဝႃႈ ငဝ်ႈႁၢၵ်ႈ ဢၵျွင်းတုၵ်ႉၶၼႆႉ မၼ်းပဵၼ်တီႈၸႂ်ၼႆႉ။ တူဝ်ႁဝ်းၼႆႉ မၼ်းပဵၼ်ၵေႃႉတီႈမႃးပိုင်ႈဢိင်ၼိူဝ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵူၺ်းၼင်ႇၵဝ်ႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ပွၵ်ႈၶိုၼ်းၵဝ်ႇၶိုၼ်း။ မိူၼ်ၼင်ႇႁဝ်းမႃးၼွၼ်းႁေႃတႄႇၸူဝ်ႈၶၢဝ်းၵူၺ်း ပေႃးငိုၼ်းသဵင်ႈၵေႃႈ ပွၵ်ႈၶိုၼ်းၵဝ်ႇ။ ၶိုၼ်းၵဝ်ႇႁဝ်းပဵၼ်သင်လႃႇ ဢပႃႇယသီႇၽုမ်ႇမိ သတ်းတိရိတ်ႉသၢၼ်ႇ ပဵတႃႇ ဢသုရၵၢႆႇ ၼႃးရၢႆး။ ၵူၺ်းၵႃႈ ပေႃးႁဝ်းႁူႉႁၼ်တၼ်း ႁူႉလွင်ႈမၼ်းယဝ်ႉၼႆ ႁဝ်းတေပိတ်းပႅတ်ႈလႆႈ ႁဝ်းတေဢမ်ႇၵႂႃႇတူၵ်းဢႃႈ။ ႁဝ်းလူဝ်ႇလႆႈႁဵတ်းၵၢၼ်မၼ်းၵူၺ်း ဢမ်ႇလူဝ်ႇယွၼ်းပူၼ်ႉတုၵ်ႉၶ ဢမ်ႇလူဝ်ႇယွၼ်းပူၼ်ႉ ႁဝ်းယၢမ်ႈယွၼ်းဝႃႈ ႁႂ်ႈလွတ်ႈဢပႄႇသီႇၽုမ်ႇ ႁႂ်ႈလႆႈထိုင်သုၶသိူဝ်းသႃႇၸႂ် ႁႂ်ႈလႆႈပဵၼ်ၵူၼ်းလီၽီလီ ႁႂ်ႈလႆႈပဵၼ်ၵူၼ်းမျၢတ်ႈၽီမျၢတ်ႈ ၵမ်းလိုၼ်းသုတ်း ႁႂ်ႈလႆႈထူပ်းၺႃး ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇၼႆႉ ႁဝ်းယွၼ်းတၢၼ်ႇႁိုဝ်ၵေႃႈ ဢမ်ႇလႆႈၼင်ႇၵဝ်ႇ ႁဝ်းတေလႆႈႁဵတ်းဢဝ် ယွၼ်းဢမ်ႇလႆႈ တေလႆႈႁဵတ်းဢဝ်တိၵ်းတိၵ်း။ ၸင်ႇတေဝႃႈ ငဝ်ႈႁၢၵ်ႈမၼ်းၼႆႉ မၼ်းပဵၼ်ၸႂ်ဢႃႈ၊ ငဝ်ႈႁၢၵ်ႈမၼ်းၼႆႉ မၼ်းပဵၼ်ၸႂ် မၼ်းပဵၼ်ၸႂ်ႁူႉ။ ဢၼ်ၼႆႉ ပေႃးႁဝ်းလပ်းတူဝ်ၼႆႉလႆႈၵေႃႈ မၼ်းၵႂႃႇတႄႇပတိသၼ်ႇထေႇ၊ ပေႃးႁဝ်းဢမ်ႇလပ်းလႆႈၼႆ တႄႇတိၵ်းတိၵ်းဢႃႈ။ ၸႂ်ၼႆႉ မၼ်းလီၵူဝ်ၼႃႇ။ ပေႃးမိူဝ်ႈမၼ်းပဵၼ်မႃးၼႆ လုၵ်ႉဢမ်ႇလႆႈ ယၢင်ႈဢမ်ႇလႆႈ ပႆဢမ်ႇလႆႈ ၵႂႃႇဢမ်ႇလႆႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ၊ မိူဝ်ႈႁဝ်းယင်းတိုၵ်ႉဢုပ်ႇတိုၵ်ႉလၢတ်ႈလႆႈၵေႃႈ ႁွင်ႉၸွႆႈလႆႈယူႇ။ ပေႃးႁဝ်းဢမ်ႇဢုပ်ႇ ႁဝ်းဢမ်ႇဢုပ်ႇလၢတ်ႈလႆႈယဝ်ႉၼႆၼႆႉ ၼိုင်ၵေႃႈဢမ်ႇၸၢင်ႈၼိုင် တူင်ႉၵေႃႈဢမ်ႇၸၢင်ႈတူင်ႉမႃး ႁဝ်းတေႁူႉ။ ၸင်ႇလႆႈဝႃႈ ႁဝ်းတေလႆႈမႃးၽိုၵ်းဝႆႉၵွၼ်ႇ။ မိူဝ်ႈၸႂ်တေၶၢတ်ႇ မိူဝ်ႈၸႂ်တေတၢႆၼၼ်ႉ လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းၸႂ်တိတ်းသင်ၵေႃႈ ၵႂႃႇပဵၼ်ၼၼ်ႉ။ ၸႂ်တိတ်းၼႃး ၸႂ်တိတ်းႁိူၼ်း ၸႂ်တိတ်းဝတ်ႉတိတ်းဝႃးၼႆၵေႃႈ ယူႇယူႇၸႂ်ၶၢတ်ႇၵႂႃႇ။ ပေႃးၸႂ်တိတ်းဝတ်ႉၵေႃႈ ၵႂႃႇပဵၼ်ပဵၵ်ႉတႃႇ၊ ပေႃးၸႂ်တိတ်းၼႃးၼႆၵေႃႈ ၵႂႃႇပဵၼ်ၼူၵ်ႉယၢင်း ပဵၼ်ပႃ ပဵၼ်ႁွႆ ယူႇၸွမ်းၼႃး။ ပေႃးၸႂ်တိတ်းႁိူၼ်းၼႆၵေႃႈ ပဵၼ်ၸွၵ်းႁိူၼ်း ၵႂႃႇပဵၼ်ပူၵ်ႇပဵၼ်မူတ်ႉ ယူႇၸွမ်းႁိူၼ်း။ တႃႇတေပဵၼ်ၵူၼ်းၶိုၼ်းၼႆႉ မၼ်းငၢႆႈငၢႆႈ။ ပေႃးဢမ်ႇႁၼ်ၵွၼ်ႈလိူတ်ႈၼႆႉ ဢမ်ႇငၢႆႈ။ ပေႃးႁၼ်ပႃႇၶဵဝ် တေလႆႈၵႂႃႇပဵၼ်သတ်းတိရိတ်ႉသၢၼ်ႇ၊ ပေႃးႁၼ်ၼမ်ႉၼႆ တေၵႂႃႇပဵၼ်ပႃၼႂ်းၼမ်ႉ။ တၢၼ်ႇတေမႃးၵိူတ်ႇပဵၼ်ၵူၼ်းၼႆႉ တေလႆႈႁၼ်ၵွၼ်ႈလိူတ်ႈ။ ဢၼ်ၼၼ်ႉၼႃႇ ၸႂ်ဝူၼ်ႉသင်ပဵၼ်ၼၼ်ႉ ၸႂ်ၸပ်းသင်ပဵၼ်ၼၼ်ႉ။ ၵေႃႈၼႆ ပေႃးႁဝ်းၵႂႃႇၶုၵ်းၸႂ်လႆႈ မၢင်ပွၵ်ႈ ပေႃးႁဝ်းဢမ်ႇမေႃမႃးၽိုၵ်းဝႆႉၼႆ ၵူၼ်းထဝ်ႈ ဝုၼ်ၸဝ်ႈဝုၼ်ၸၢင်းပိူၼ်ႈ ပိူၼ်ႈသမ်ႉတေမႃးပၼ်သၽေႃးတြႃးႁဝ်း။ တေမႃးပၼ်သၽေႃးတြႃးၸိူင်ႉႁိုဝ်လႃႇ၊ ဝူၼ်ႉထိုင်လႄႈ ဢၼ်ၵုသူဝ်ႇတၢင်းလီ တီႈမိူဝ်ႈလႆႈႁဵတ်းဝႆႉၼၼ်ႉ မိူဝ်ႈလႆႈလူႇလႆႈတၢၼ်း ဝိႁၢၼ်ၵၢၼ်ၸွင်းဝႆႉၼၼ်ႉၼႆႉ မိူဝ်ႈဢၼ်ႁဝ်းလူႇႁဝ်းတၢၼ်းၼၼ်ႉ ႁဝ်းပေႃးပဵၼ်ဢတ်ႉတယဝ်ႉ။ ႁဝ်းလူႇ ႁဝ်းၵေႃႈၶႂ်ႈလႆႈၸိုဝ်ႈလႆႈသဵင် ဢဝ်ၸိုဝ်ႈဢဝ်သဵင်ယႂ်ႇယႂ်ႇတိတ်းဝႆႉ။ ပေႃးပိူၼ်ႈမႃးၼွၼ်း ပိူၼ်ႈမႃးယူႇသမ်ႉဢမ်ႇၸိူၵ်ႈ မၼ်းတေလႆႈၼွၼ်းၵေႃႉလဵဝ်ၵူၺ်းၼႆ။ မိူဝ်ႈႁဝ်းယင်းတိုၵ်ႉပဵၼ်ၵူၼ်းယူႇၼႆ ႁဝ်းယင်းၸႂ်တိတ်းယူႇ။ ၵေႃႈၼႆ ပေႃးယူႇယူႇ ႁဝ်းၵႂႃႇၶုၵ်းၸႂ်လႆႈ တီႈဢၼ်ႁဝ်းလူႇၼၼ်ႉၼႆ ပေႃးတၢႆၵႂႃႇ ၵႂႃႇပဵၼ်ပဵၵ်ႉတႃႇပႂ်ႉ။ ပေႃးၵူၼ်းၵႂႃႇၼွၼ်းသမ်ႉ ၵႂႃႇတဵၵ်းပိူၼ်ႈၼႆ ဢၼ်ၼႆႉလီၵူဝ်ၼႃႇ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်။ ၵေႃႈၼႆ ၶုၵ်းၸႂ်လႆႈလႄႈ ဢၼ်တီႈမိူဝ်းဝူတ်ႇသၢင်ႇလွင်း ဝူတ်ႇၸၢင်းၼၼ်ႉ ၶုၵ်းၸႂ်လႆႈလႄႈ ၵုသူဝ်ႇတၢင်းလီ တီႈလႆႈႁဵတ်းဝႆႉၼႂ်းသႃႇသၼႃႇၼၼ်ႉၼႆႉ မိူဝ်ႈမၼ်းဝူတ်ႇသၢင်ႇဝူတ်ႇၸၢင်း ဝူတ်ႇသၢင်ႇလွင်းၼၼ်ႉၼႆႉ မိူဝ်ႈမၼ်းဝူတ်ႇ ၽြႃးပဵၼ်ၸဝ်ႈသမ်ႉႁၢမ်ႈဝႆႉၼႂ်းသိၼ်ၶေႃႈႁႃႈ ပႃႇၼႃႇတိပႃႇတႃႇ ဢမ်ႇလူဝ်ႇလႆႈၶႃႈၸႂ်တူဝ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼ ယႃႇပေလၵ်ႉလိူတ်ႈပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရႃႇ ယႃႇပေလဵၼ်ႈၽူဝ်လဵၼ်ႈမေးပိူၼ်ႈ၊ မုသႃႇဝႃႇတ ယႃႇပေပႅတ်ႉၵႂၢမ်းၸူႉၵႂၢမ်းလႅၼ်၊ သုရႃႇမေႇရယ ယႃႇပေၵိၼ်လဝ်ႈ ယႃႇပေၵိၼ်ၼမ်ႉမဝ်း ယႃႇပေၵိၼ်ယႃႈယႃ။ ဢၼ်ၼႆႉ ႁဝ်းသမ်ႉမႃးထတ်းသၢင်တူၺ်းလီလီ ဢၼ်ႁဝ်းႁဵတ်းၵုသူဝ်ႇတၢင်းလီ ႁဝ်းသမ်ႉလူဝ်ႇလဵင်ႉလဝ်ႈ လူဝ်ႇလဵင်ႉပီႇယႃႇ လူဝ်ႇလဵင်ႉၵူႈၸိူဝ်ႉၵူႈလွင်ႈ ႁဝ်းသမ်ႉၶႃႈသတ်းတတ်းၸီးဝိတ်ႉ မႃ ပႃတၢႆယွၼ်ႉႁဝ်းလၢႆတူဝ် ၵႆႇတၢႆယွၼ်ႉႁဝ်းလၢႆတူဝ် မူတၢႆယွၼ်ႉႁဝ်းလၢႆတူဝ် ဢၼ်ၼၼ်ႉၼႃႇ မၼ်းတေမႃးတိုတ်ႉၸၼ်ထူင်ႁဝ်းဝႆႉ မၼ်းၸၢင်ႈဢဝ်ပဵၼ်ၽွၼ်းလီလႆႈ။ ပေႃးဝႃႈမိူဝ်ႈဢမ်ႇလူႇ မိူဝ်ႈဢမ်ႇတၢၼ်းၵေႃႈ ၵဝ်ဢမ်ႇလႆႈတၢႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉႁၢမ်ႈဝႆႉဝႃႈ ၼႂ်းသိၼ်ၶေႃႈႁႃႈၼႆႉ ယႃႇပေႁႂ်ႈမၼ်းတိူဝ်ႉ ႁဵတ်းၵုသူဝ်ႇတၢင်းလီသင်ၵေႃႈယဝ်ႉ။ ဢၼ်ၼႆႉ ႁဝ်းသမ်ႉႁဵတ်းမူတ်းမူတ်းၼႆႉ ၸွင်ႇလီဝႃႈ ၵုသူဝ်ႇဢၼ်လႂ်ၵေႃႈယဝ်ႉၼႆႉ တၢၼ်ႇႁဝ်းတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉ ဢမ်ႇဢွၵ်ႇလႆႈ။ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်ၵုသူဝ်ႇတၢင်းလီ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉၼႆႉ ႁွင်ႉဝႃႈ မၼေႃးၵုသူဝ်ႇ ၸႂ်ၵုသူဝ်ႇ ဢၼ်တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ပဵၼ်ၼမ်ႇပၢတ်ႈၼိုင်ႈဢႃႈ။ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၸွင်ႇတီႈဝႃႈ ၸႂ်ၼႆႉ မၼ်းပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ ပေႃးဝႃႈၵပ်းၵၢႆႇလူၺ်ႈၸႂ် ၸွင်ႇလီဝႃႈ ၵွပ်ႈပိူဝ်ႈႁၼ်ၽိတ်း ၸွင်ႇလီလႆႈၶွင်ၽိတ်း လႆႈမႃးသင်ႇၶႃႇရ ၶွၵ်ႈတၢႆၶွၵ်ႈၵိူတ်ႇ။ ပေႃးၵိူတ်ႇသင်ႇၶႃႇရယဝ်ႉၼႆ ပေႃးလႆႈသင်ႇၶႃႇရယဝ်ႉ လႆႈဝိၺ်ႇၺၢၼ်ႇ ၼၢမ်ႇရုပ်ႈ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈႁဝ်းၵိူတ်ႇတၢႆ တၢႆၵိူတ်ႇယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ တီႈဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼၼ်ႉၼႆႉ မၼေႃးၵုသူဝ်ႇၵေႃႈလႆႈ ဝၸီႇၵုသူဝ်ႇၵေႃႈလႆႈ ၵႃႇယၵုသူဝ်ႇၵေႃႈလႆႈ ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိ။ မၼေႃးၵုသူဝ်ႇၼႆႉပဵၼ် ပိင်ႇၺႃႇ သမႃႇတိတ်ႉထိ သမ္မႃႇသင်ႇၵပ်ႉပ။ ဝၸီႇၵုသူဝ်ႇၼၼ်ႉၼႆ ပဵၼ်သမ္မႃႇဝႃႇၸႃႇ သမ္မႃႇၵမ်ႇမၼ်ႇတ သမ္မႃႇဢႃႇၸီႇဝ။ ၵႃႇယၵုသူဝ်ႇၼၼ်ႉၼႆ ပဵၼ်သမ္မႃႇဝႃႇယႃႇမ သမ္မႃႇသတိ သမ္မႃႇသမႃႇထိ။ ပေႃးမႃးယေႃႈတႄႉတႄႉၼႆၵေႃႈ မီးပိင်ႇၺႃႇ သီႇလ သမႃႇထိ။ ဢၼ်မျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ ဢၼ်ၶိုၵ်ႉလိူဝ်ပိူၼ်ႈၼၼ်ႉၼႆ ပဵၼ်ပိင်ႇၺႃႇ။ ၵွပ်ႈပိူဝ်ႈဝႃႈ ၸႂ်ဝူၼ်ႉၸင်ႇလီသူပ်းလၢတ်ႈ သူပ်းလၢတ်ႈယဝ်ႉ တူဝ်ႁဵတ်း၊ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းသၢမ်ပိူင်။ ဢၼ်ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းၼၼ်ႉၼႆ ႁဝ်းတေလႆႈ ၸႂ်ဝူၼ်ႉမၢၼ်ႇမႅၼ်ႈ သူပ်းလၢတ်ႈမၢၼ်ႇမႅၼ်ႈ တူဝ်ႁဵတ်းမၢၼ်ႇမႅၼ်ႈ ႁွင်ႉဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ ဢၼ်ၼႆႉ တေႁဵတ်းႁႂ်ႈႁဝ်းဢွၵ်ႇ မူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ဢုၵ်ႉၸႃႇငိုၼ်းၶမ်းႁဝ်း လုၵ်ႈလၢင်းႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း ဝၢၼ်ႈမိူင်း ဢၼ်ဝႃႈၼၼ်ႉ ႁဝ်းတေလႆႈၽႃႈမူတ်းမူတ်းဢႃႈ။ႁဝ်းတၢႆၵႂႃႇၵေႃႈ ပိူၼ်ႈဢဝ်ႁဝ်းဝႆႉၵေႃႈ ဢမ်ႇပူၼ်ႉ 3 ဝၼ်း၊ ပေႃး 3 ဝၼ်းၵေႃႈ ပိူၼ်ႈလူဝ်ႇလိုပ်ႈဢဝ်ဢႃႈ။ ယင်းဢမ်ႇတၼ်းပူၼ်ႉဝၼ်းၼႆ ပိူၼ်ႈပေႃးဢဝ်သင်ႇၶႃႇမႃးထွၼ်ပႅတ်ႈယဝ်ႉ ပိူၼ်ႈၵူဝ်ၽီၵူဝ်ၽိူဝ်ႉႁဝ်း။ ဢၼ်ၼႆႉ ပိူၼ်ႈႁၵ်ႉႁဝ်းတီႈလႂ်လႃႇ၊ ႁၵ်ႉၵၼ်ၵေႃႈ မိူဝ်ႈယင်းတိုၵ်ႉမီးတူဝ်မီးၸႂ်ၵႄႈ။ ပေႃးတၢႆၵႂႃႇဢၼ်ၼႆႉ မၼ်းပဵၼ်ၶွင်တူႇၶွင်ၼဝ်ႈ ၶွင်ဢၼ်ဢမ်ႇလီဢဝ်။ ဢၼ်ၼႆႉ ႁဝ်းမႃးထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်းၶိုၼ်း။ တြႃးဢၼ်ဝႃႈၼၼ်ႉ တေလႆႈႁႃၼႂ်းတူဝ်ၼႂ်းၸႂ်။ ၸွင်ႇတီႈဝႃႈ ဢၼ်မၼ်းမႃးၼိပ်ႉၸႃႇႁဝ်းယူႇတိၵ်းတိၵ်းၼၼ်ႉၼႆႉ ဢၼ်တီႈမၼ်းပဵၼ်လွင်ႈ ဢတ်ႉတတၢင်းၼွၵ်ႈၼႆႉ ဢတ်ႉတတၢင်းၼွၵ်ႈ ဢၼ်တီႈႁဝ်းၵႂႃႇၶုၵ်းၸႂ်လႆႈ ဢၼ်လွင်ႈၼႆႉလွင်ႈၼႃႈ လွင်ႈႁေႃလွင်ႈႁိူၼ်း လွင်ႈပီႈလွင်ႈၼွင်ႉ လွင်ႈဝတ်ႉလွင်ႈဝႃး ဢမ်ႇၸႂ်ႈဝႃႈ ၶုၵ်းၸႂ်လႆႈဝတ်ႉဝႃးလႆႈ လႆႈၼိပ်ႉပၢၼ်ႇၼင်ႇၵဝ်ႇၼႃႇ ဢမ်ႇၸႂ်ႈပဵၼ်ၵုသူဝ်ႇၼင်ႇၵဝ်ႇ။ ပေႃးႁဝ်းယိုတ်ႉ ပေႃးႁဝ်းယုမ်ႇယမ်ဝႃႈ ၵဝ်လႆႈသၢင်ႈဝႆႉၼႆၵေႃႈ သမ်ႉပဵၼ်ပိၵ်ႉတႃႇၼင်ႇၵဝ်ႇ မၼ်းၵေႃႈဢမ်ႇႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၵူၺ်းၵႃႈ ဢၼ်တိုင်းပိုၵ်းတိုင်းမူတ်းတိုင်းသဵင်ႈ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ပီႈၵဝ် ၼွင်ႉၵဝ် ၸိူဝ်ႉၵဝ် ၶိူဝ်းၵဝ် ဢၼ်ၼႆႉမၼ်းပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈ။ဢုၵ်ႉၸႃႇငိုၼ်းၶမ်းၶွင်ၵဝ် ပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈ။ ႁႂ်ႈႁဝ်းႁူႉဝႃႈ ဢၼ်ၼႆႉမၼ်းပဵၼ်ဢတ်ႉတတၢင်းၼွၵ်ႈ။ ဢၼ်ၼႆႉႁႂ်ႈႁဝ်းၸုၼ်ႉဢတ်ႉတတၢင်းၼွၵ်ႈလႆႈ။ ႁဝ်းတင်ႈၸႂ်မႃးပတိပတ်ႉၵျၢင်ႉတိုဝ်းၵမ် ၼႂ်းၶၢဝ်းတၢင်း 8 ဝၼ်း 9 ဝၼ်း လုမ်းလုမ်းယဝ်ႉၼႆၵေႃႈ ႁႂ်ႈႁဝ်းၸုၼ်ႉၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်း 1 ပီ မီး 360 ဝၼ်းၼၼ်ႉၼႆ ပုၼ်ႈတႃႇၵၢင်တူဝ်ၸႂ်ၸဝ်ႈၵဝ်ႇႁႃၶိင်ႇၶၢဝ်းယၢမ်း မွၵ်ႈ 8 ဝၼ်း 9 ဝၼ်းၵူၺ်းၼႆႉ ႁဝ်းတေလႆႈႁဵတ်းလႆႈ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်ႁဝ်းတႄႉ ပဵၼ်ဢုၵ်ႉၸႃႇၶွင်ႁဝ်းတႄႉ တီႈဢၼ်မၼ်းဢမ်ႇႁၢႆလၢႆၵႂႃႇတၢင်းလႂ်။ မိူၼ်ၼင်ႇႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၼ်း မၼ်းဢမ်ႇတူၵ်းၵႂႃႇတၢင်းလႂ်။ ဢၼ်ၼႆႉမၼ်းပဵၼ်ပုၼ်ႈၽွၼ်းႁဝ်းၵူႈၵေႃႉ။ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ႁဝ်းဢမ်ႇၽိူဝ်ႇပိူၼ်ႈ ပိူၼ်ႈဢမ်ႇၽိူဝ်ႇႁဝ်း။ ဢၼ်ၼႆႉမၼ်းပဵၼ်ၵၢၼ်ပုၼ်ႈတႃႇတူဝ်ႁဝ်းထုၵ်ႇလီႁဵတ်း။ၵွပ်ႈပိူဝ်ႈဝႃႈ ဢၼ်တီႈဝႃႈ လွင်ႈလုၵ်ႈလွင်ႈလၢင်း လွင်ႈပီႈလွင်ႈၼွင်ႉ လွင်ႈၸိူဝ်ႉလွင်ႈၶိူဝ်း လွင်ႈဝၢၼ်ႈလွင်ႈမိူင်း ဢၼ်ၼၼ်ႉတႄႉ မၼ်းဢမ်ႇယဝ်ႉႁဵတ်းပွၵ်ႈ။ တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၵေႃႈ ဢမ်ႇယဝ်ႉ၊ ယဝ်ႉၵေႃႈ တေႃႇၼႆႉတေႃႇထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ ဢမ်ႇယဝ်ႉႁဵတ်းပွၵ်ႈ။ ၵူၺ်းၵႃႈ ၵၢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼၼ်ႉၼႆႉ မၼ်းမေႃယဝ်ႉ မၼ်းမေႃယဝ်ႉ မၼ်းႁဵတ်းႁႂ်ႈႁဝ်းဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼၼ်ႉၼႆႉ မၼ်းပဵၼ်ၵုသူဝ်ႇမႂ်ႇ ပဵၼ်သဵၼ်ႈတၢင်းသၢႆတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၶွၵ်ႈတၢႆၶွၵ်ႈၵိူတ်ႇ ဢၼ်ႁွင်ႉဝႃႈ သဵၼ်ႈတၢင်းမႁႃႇၼိရပၢၼ်ႇ။ ၵူၺ်းၵႃႈ ပေႃးႁဝ်းတေၵႂႃႇၼႆႉ ပေႃးႁဝ်းဢမ်ႇမီးၵေႃႉဢၼ်ႁႃပၼ်လႄႈ ၵေႃႉဢၼ်ႁၼ်တႄႉၼႆႉၵေႃႈ သမ်ႉလႆႈ ဢမ်ႇႁဵတ်း ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်ၵႂႃႇလႆႈၼင်ႇၵဝ်ႇ။ ၵေႃႉဢၼ်ႁႃပၼ်ၼၼ်ႉ ပဵၼ်သမ်ႇမႃႇတိတ်ႉထိႁၼ်ဢၼ်တႄႉ ဢၼ်တီႈႁဝ်းဝူၼ်ႉၽူင်ႉပိဝ်ယူႇ တီႈဢၼ်ႁဝ်း ၸႂ်ၶုၵ်းၸႂ်လႆႈယူႇ ဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင်ၼႆႉ ၼႆႉမၼ်းပဵၼ်ၶွင်တၢင်းၼွၵ်ႈသဵင်ႈသဵင်ႈ ပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈ ႁႂ်ႈႁဝ်းႁူႉဝႃႈ ဢၼ်ၼႆႉဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၵႃႈၼႆႉ ၼင်ႇႁိုဝ်လႄႈ ႁဝ်းတေႁၼ်ဢတ်ႉတတၢင်းၼႂ်းၼၼ်ႉၼႆႉ ႁဝ်းတေလႆႈမႃးယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်တီႈႁဝ်းယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ၸႂ်ႈတႄႉဢမ်ႇၸႂ်ႈၼႆႉ ဢၼ်ၼႆႉ ႁႂ်ႈႁဝ်းမႃးထတ်းသၢင်တူၺ်း။သင်ဝႃႈမၼ်းပဵၼ်ႁူဝ်ၵဝ်တႄႉ ယႃႇပေႁႂ်ႈႁူဝ်မၼ်းၸဵပ်း၊ သင်ဝႃႈမၼ်းပဵၼ်မိုဝ်းၵဝ်ၸဵပ်း ယႃႇပေႁႂ်ႈမိုဝ်းမၼ်းၸဵပ်း၊ သင်ဝႃႈမၼ်းပဵၼ်တူဝ်ၵဝ်တႄႉ ယႃႇပေႁႂ်ႈတူဝ်ၸဵပ်း၊ ႁႂ်ႈမၼ်းၼုမ်ႇယူႇသေႇသေႇ ႁႂ်ႈမၼ်းပဵၼ်ဝၢဝ်ႇပဵၼ်သၢဝ်ယူႇသေႇသေႇ မၼ်းပဵၼ်လႆႈၼႃႇ။ ပေႃးမၼ်းပဵၼ်လႆႈၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးႁၼ်ႁဝ်းယဝ်ႉၼႆ တေလႆႈၸုၼ်ႉႁဝ်း၊ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ ယႃႇပေၶႂ်ႈလႆႈမၼ်း၊ မၼ်းပဵၼ်တုမ်ၶီႈသဵင်ႈသဵင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ။မိူၼ်ၼင်ႇႁူဝ်ႁဝ်းၼႆႉ ပေႃးႁဝ်းဢမ်ႇသုပ်ႇ ဢမ်ႇသီႇ ဢမ်ႇလၢင်ႉပၼ်ၵေႃႈ ႁိုင်ပဵၼ်ႁိုင်မႃးၼႆႉၵေႃႈ ၶီႈၶႆးတဵမ်ႁူဝ် တင်ႈတႄႇႁူ တင်ႈတႄႇတႃ တိုၼ်ႇၸဝ်ႉမႃး ဢမ်ႇသုၵ်ႈၼႃႈပၼ်လႄႈသင် ဢမ်ႇသီၶဵဝ်ႈပၼ်လႄႈသင် ႁဝ်းၵႂႃႇဢုပ်ႇၵႂႃႇလၢတ်ႈတေႃႇပိူၼ်ႈၵေႃႈ ပိူၼ်ႈမဵၼ်။ တူဝ်ႁဝ်းၵေႃႈ ပေႃးဢမ်ႇဢၢပ်ႇၼမ်ႉပၼ်ၼႆၵေႃႈ မၼ်းတေမဵၼ် သိူဝ်ႈၽႃႈၶူၼ်ၼုင်ႈၶူဝ်းဝႆႁဝ်းၵေႃႈ တေမဵၼ်မူတ်း။ ဢၼ်ၼႆႉ ပေႃးႁဝ်းမႃးဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုမ်ၶီႈသဵင်ႈသဵင်ႈ။ ဢၼ်ၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ယႃႇပေၶႂ်ႈလႆႈ။ဢၼ်ၼႆႉပွင်ႇဝႃႈ ႁၼ်ဢတ်ႉတၵဝ်။ ပေႃးႁၼ်ဢတ်ႉတၵဝ်ၼႆ တေလႆႈဢဝ်ဢတ်ႉတၵဝ်ဢွၵ်ႇဝႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ဢၼ်ဝႃႈဢမ်ႇၸႂ်ႈတူဝ်ၵဝ်ၼၼ်ႉ ဢၼ်ၼႃႈႁၼ်ဝႃႈမၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉ ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈၼႃႇ ဝူၼ်ႉဝႃႈတုၵ်ႉၶၼၼ်ႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ၼႆ ႁၼ်ၸိုဝ်ႈၸႂ်ႈ ဝူၼ်ႉၸိုဝ်ႈၸႂ်ႈ။ ၵမ်းၼႆႉ မႃးတီႈၸႂ် ၸႂ်တီႈဢၼ်မၼ်းၽူင်ႉၽူင်ႉပိဝ်ပိဝ်ယူႇ ဝူၼ်ႉလွင်ႈတႂ်ႈလွင်ႈၼိူဝ်ယူႇ ဢမ်ႇထိင်းလႆႈ ဢမ်ႇၵုမ်းလႆႈ မိူၼ်ၼင်ႇဢဝ်ၵၢပ်ႇသေႃးထႅပ်ႉဝႆႉ ၶတ်းဝႆႉ ပဵၼ်ဢၢၼ်ႇႁူဝ်သႅၼ်ပဵၼ်လၢၼ်ႉၼႆၵေႃႈ ဢမ်ႇဢဝ်လႆႈ။ ပေႃးမၼ်းပႆႇႁၼ်ၵဝ်တိူဝ်ႉၼႆ မၼ်းယင်းတိုၵ်ႉၵႂႃႇႁၼ်ပိူၼ်ႈယူႇတိၵ်းတိၵ်း။ ပေႃးဝႃႈမၼ်းႁၼ်ၵဝ်ၼႆ မၼ်းဢမ်ႇၵႂႃႇဝႃႈ။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ ဢမ်ႇၶႂ်ႈၽူင်ႉၵေႃႈၽူင်ႉယူႇ၊ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ၊ ဢမ်ႇၵုမ်းထိင်းလႆႈသေဢိတ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇၵုမ်းထိင်းလႆႈသေဢိတ်းလႄႈ မၼ်းဢမ်ႇၸႂ်ႈၸႂ်ၵဝ်။ ပေႃးႁၼ်ဝႃႈမၼ်းပဵၼ် ပေႃးႁၼ်ၸႂ်ၵဝ်ယဝ်ႉ သမ်ႉတေလႆႈၸုၼ်ႉၸႂ်ၵဝ်ဝႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵမ်းၼႆႉ ဝေႇတၼႃႇႁဝ်းသမ်ႉ ယုမ်ႇယမ်ဝႃႈ ႁဝ်းပျေႃႇႁဝ်းမူၼ်ႈဢိူဝ်ႈ၊ ႁဵတ်းသင်လႄႈဝႃႈ သုၶသိူဝ်းသႃႇၸႂ်ၼႆႉ ႁဝ်းသွၵ်ႈႁႃလႆႈဢိူဝ်ႈ၊ တုၵ်ႉၶၼႆႉ ႁဝ်းတိုၼ်းၶႂ်ႈထူပ်းၶႂ်ႈၺႃးလႃးလႃး၊ တုၵ်ႉၶၼႆႉ ႁဝ်းပၢႆႈလႆႈယူႇလူး၊ ပေႃးႁဝ်းၼင်ႈ ႁဝ်းလုၵ်ႉပၼ်ၵေႃႈ လီယူႇလူး၊ ပေႃးႁဝ်းၼွၼ်း ႁဝ်းၽိုၼ်ႉပၼ်ၵေႃႈ သႃႇယူႇလူး၊ ပေႃးတွင်ႉမႆႈ ၵိၼ်ၶဝ်ႈၵေႃႈ လီယူႇလူး၊ ပေႃးတွင်ႉၸဵပ်း ၵႂႃႇၶီႈၵႂႃႇယဵဝ်ႈၵေႃႈ လီယူႇလူး၊ သမ်ႉဝႃႈ တုၵ်ႉၶတီႈလႂ်လႃႇ၊ ႁဝ်းပၢႆႈလႆႈယူႇလူး၊ ႁဝ်းဢုပ်ႉပိူင်ႇလႆႈယူႇလူးၼႆ ႁဝ်းထၢင်ႇၸိူင်ႉၼၼ်ၼႃႇ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈယူႇတႄႉတႄႉၵေႃႈ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်တႄႉၵေႃႈ မၼ်းတုမ်ႉတိူဝ်ႉၼင်ႇႁိုဝ်ၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းထဝ်ႈႁဝ်းၵႄႇမႃး ဢႃႇယု 50 60 70 မႃးၼႆႉ လုၵ်ႉယၢပ်ႇ ပႆယၢပ်ႇ ၼင်ႈယၢပ်ႇ မီးႁူၵေႃႈႁူၼူၵ်ႇ မီးတႃၵေႃႈတႃမူဝ်း ၼိူဝ်ႉၼင်ၵေႃႈႁဵဝ်ႇ ၵိၼ်ၵေႃႈတုၵ်ႉၶ ပိူၼ်ႈလၢတ်ႈသင်ၵေႃႈဢမ်ႇယိၼ်း တႃမူဝ်းတႃႇတေတူၺ်းတၢင်းၼၼ်ႉၵေႃႈ ပေႃးဢမ်ႇမေႃၵႂႃႇၼႆၵေႃႈ မေႃလူမ်ႉမေႃပိၼ်ႈမေႃတၢဝ်ႉလႆႈ။ ဢၼ်ၼႆႉ မၼ်းပဵၼ်တီႈလႂ်လႃႇ ဢၼ်ဝႃႈႁဝ်းပဵၼ်ဝႃႈ သုၶၼႆႉ ႁဝ်းဢုပ်ႉပိူင်ႇ ႁဝ်းၸီႉသင်ႇလႆႈ ႁဝ်းႁႃလႆႈ မၼ်းဢုပ်ႉပိူင်ႇၸီႉသင်ႇလႆႈဢိတ်း။ တုၵ်ႉၶၼႆႉ ႁဝ်းပၢႆႈလႆႈၼႆႉ မၼ်းပၢႆႈလႆႈ။ ပေႃးမိူဝ်ႈႁဝ်းပဵၼ်ၽျႃႇထိ ယေႃးၵႃႇမႃး တီႈႁဝ်းၸမ် ႁဝ်းႁၼ်ပိူၼ်ႈထဝ်ႈပိူၼ်ႈၵႄႇၼႆၵေႃႈ ပိူၼ်ႈၵေႃႈတေလႆႈၵႄႇ ႁဝ်းၵေႃႈတေလႆႈၵႄႇ လႆႈထဝ်ႈမိူၼ်ၼင်ႇၼၼ်ၼင်ႇၵဝ်ႇ။ ၼႂ်းၶၢဝ်းတၢင်းပၢၵ်ႇပီလုမ်းလုမ်းတၢင်းၼႃႈၼႆႉ တၢႆၵၼ်မူတ်းမူတ်းဢႃႈ။ ၼႂ်းသၢႆမၢႆၵူၼ်း ၼႂ်းလူၵ်ႈၵမ်ႇၽႃႇၽွင်းယၢမ်းလဵဝ်ၼႆႉၼႆႉ မီးယူႇ 7000 လၢၼ်ႉပၢႆၼႆႉ တၢႆသဵင်ႈသဵင်ႈဢႃႈ။ ၼႂ်းပၢၵ်ႇပီတၢင်းၼႃႈၼႆႉ ဢမ်ႇၶၢင်ႉသေၵေႃႉ။ ႁဝ်းၵေႃႈတေပဵၼ်ၸိူင်ႉၼင်ႇၼၼ်ၼႃႇ။ တီႈဢၼ်ႁဝ်းယၢမ်ႈႁၼ်ပေႃႈႁၼ်မႄႈ ႁၼ်ပူႇႁၼ်ၼၢႆးႁဝ်းထဝ်ႈၵႄႇၼႆၵေႃႈ ႁဝ်းၵေႃႈတေလႆႈပဵၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ။ ဢၼ်ၼႆႉ ယႃႇပေလူင်ပေလိုမ်းဝႃႈ တုၵ်ႉၶဢၼ်ဝႃႈၼၼ်ႉ မၼ်းမွင်းႁဝ်းယူႇတိၵ်းတိၵ်း မၼ်းၵိူင်းယူႇတိၵ်းတိၵ်းဢႃႈ ၵိူင်းၵႂႃႇႁႃတၢင်းထဝ်ႈတၢင်းတၢႆယူႇ ၵူႈမိူဝ်ႈၵူႈဝၼ်း။ ဢၼ်ၼႆႉ ယႃႇပေႁႂ်ႈႁဝ်းလူင်တူဝ်လိုမ်းၶိင်း ဝႃႈသုၶၼႆႉ ႁဝ်းဢုပ်ႉ ႁဝ်းၶႂ်ႈလႆႈ ႁဝ်းႁႃလႆႈ၊ တုၵ်ႉၶၼႆႉ ႁဝ်းပၢႆႈလႆႈၼႆႉ မၼ်းပၢႆႈလႆႈတႄႉ။ ဢၼ်ၼႆႉ ပေႃးႁဝ်းမီးၺၢၼ်ႇပိင်ႇၺႃႇ ႁူႉႁၼ်တၼ်းမၼ်းၼႆၵေႃႈ ႁဝ်းၵေႃႈတေၸၢင်ႈလပ်းၽဝႁဝ်းလႆႈ လပ်းတုၵ်ႉၶလႆႈတႄႉၼႃႇ။ လၢႆးတႅပ်းတတ်းမၼ်းၼၼ်ႉလူးၼႆ တေလႆႈႁဵတ်းႁိုဝ်လႃႇၼႆ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယႃႇပေၵူဝ်မၼ်း မၼ်းမၼ်ႈၵိုမ်း။ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼႆႉ ပေႃးယၢမ်းသုတ်းၵေႃႈလူင်းၼင်ႇၵဝ်ႇ၊ မိူၼ်ၼင်ႇႁိူဝ်းမိၼ်ၶိုၼ်ႈတွင်ႉၾႃႉၼႆႉ ပေႃးထိုင်ၶိင်ႇၶၢဝ်းယၢမ်းၵေႃႈလူင်းၼင်ႇၵဝ်ႇ၊ မိူၼ်ၼင်ႇတႃဝၼ်းတိုၼ်ႇၸဝ်ႉမႃးၼႆႉၵေႃႈ တႃဝၼ်းမႃးၵေႃႈတူၵ်းၼင်ႇၵဝ်ႇ။ တုၵ်ႉၶၵေႃႈၼင်ႇၼၼ်ၼင်ႇၵဝ်ႇ၊ ယႃႇပေၵူဝ် မၼ်းလူႉယူႇ မၼ်းလပ်းယူႇ မၼ်းႁၢႆယူႇ။ ပေႃးမိူဝ်ႈလႂ်ႁဵတ်ႇတုၵ်ႉၶ ဢၵျွင်းတုၵ်ႉၶလပ်းသုတ်းၵႂႃႇယဝ်ႉၼႆ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈလပ်းၵႂႃႇလၢႆလဵဝ်။ ၵူၺ်းၵႃႈၼင်ႇႁိုဝ်လႄႈ တႃႇတေတေႃးတိုၵ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႆႈၼၼ်ႉ တေလႆႈႁဵတ်းႁိုဝ်၊ တေလႆႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉ တေလႆႈႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉၼႆ ႁႂ်ႈႁဝ်းႁၼ်။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ ႁႂ်ႈႁဝ်းႁူႉဝႃႈပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢၼ်ၼႆႉမၼ်းပဵၼ်လၢႆးသၢၼ်ၶတ်းမၼ်း။ ပေႃးၸဵပ်းသုတ်းၵႂႃႇၵေႃႈ မၼ်းဢမ်ႇၸဵပ်း၊ ပေႃးတုၵ်ႉၶသုတ်းၵႂႃႇၵေႃႈ သုၶမၼ်းတေၵိူတ်ႇ။ ဢၼ်ႁွင်ႉဝႃႈ ၼိရေႃးထသဵတ်ႈၸႃႇ တီႈႁဝ်းမႃးႁႃယူႇၽွင်းယၢမ်းလဵဝ်ၼၼ်ႉၼႆႉ ႁႃ ႁၼ် တႅပ်း ႁွတ်ႈ ပေႃးပွင်ႇၵႂၢမ်းတႆး ႁႃသင်ၼႆ ႁႃတုၵ်ႉၶသဵတ်ႈၸႃႇ။ တေႃႈၼင်ႇတုၵ်ႉၶသဵတ်ႈၸႃႇ ယင်းတေလႆႈမႃးႁႃ ၵွပ်ႈပိူဝ်ႈဝႃႈ ႁဝ်းယူႇဝဝ်ၵိၼ်ဝၢင်း ယူႇတူဝ်လိုမ်းၶိင်း ႁၼ်ပိူၼ်ႈထဝ်ႈပိူၼ်ႈၵႄႇ ႁၼ်ပိူၼ်ႈၸဵပ်းပိူၼ်ႈမႆႈ ပိူၼ်ႈၶႆႈပိူၼ်ႈၼၢဝ် ႁၼ်ပိူၼ်ႈတၢႆၼႆၵေႃႈ ဢမ်ႇၵိူတ်ႇသင်ႇဝေႇၵတြႃး။ မိူၼ်ၼင်ႇတူဝ်ၸဝ်ႈၵဝ်ႇတေဢမ်ႇတၢႆ မိူၼ်ၼင်ႇတူဝ်ၸဝ်ႈၵဝ်ႇတေဢမ်ႇၸဵပ်းမႆႈၶႆႈၼၢဝ် မိူၼ်ၼင်ႇတူဝ်ၸဝ်ႈၵဝ်ႇတေဢမ်ႇမေႃထဝ်ႈႁေပွၵ်ႈ။ ဢၼ်ၼႆႉၵေႃႈ ပိူဝ်ႈၸိူင်ႉၼၼ်လႄႈ တႃႇႁဝ်းတေယုမ်ႇယမ် ၸိုဝ်ႈၸိုဝ်ႈၸႂ်ႈၸႂ်ႈၼၼ်ႉၼႆႉ ဢမ်ႇယုမ်ႇယမ်လႆႈ။ ထွမ်ႇတၢၼ်ႇႁိုဝ်ၵေႃႈယဝ်ႉဢႃႈ၊ ၽြႃးပဵၼ်ၸဝ်ႈမႃးႁေႃးၵေႃႈ တႃႇႁဝ်းတေယုမ်ႇၼႆႉၵေႃႈ ယၢပ်ႇယူႇ။ ၵူၺ်းၵႃႈ ဢၼ်ႁဝ်းယုမ်ႇယမ်လိူဝ်ပိူၼ်ႈၼၼ်ႉ တီႈဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ႁႃသင် ႁႃၸဵပ်း၊ ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၸွင်ႇတေဝႃႈ ဢၼ်ႁဝ်းမႃးႁႃယူႇၼႆႉ ႁႃၸဵပ်းဢႃႈ။ ၸဵပ်းၼႆႉ မၼ်းပဵၼ်တုၵ်ႉၶ တုၵ်ႉၶ တီႈဢၼ်မၢၼ်ႇမႅၼ်ႈ။ သဵတ်ႈၸႃႇၼႆႉ ပဵၼ်ဢၼ်ၸႅတ်ႈ။ တုၵ်ႉၶၼႆႉ မီးတႄႉ မီးတီႈတူဝ်ၵဝ် ၸဵပ်းၼၼ်ႉ။ ႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၼ်တီႈၵႂႃႇႁူႉၸၵ်းဝႃႈ ယုမ်ႇဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပွင်ႇဝႃႈ ဢတ်ႉတ။ ယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢတ်ႉတၼႆႉ။ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်တူဝ်ဢတ်ႉတ ယူႇတၢင်းလင်။ ၵေႃႈၼႆ ပေႃးႁၼ်ၸိူင်ႉၼၼ်ၼႆ လၢႆးတႅပ်းတတ်းမၼ်း ဢၼ်ႁွင်ႉဝႃႈ ႁႃႁၼ်တႅပ်း။ ဢၼ်တႅပ်းၼႆႉ ပဵၼ်မၵ်ႉၵသဵတ်ႈၸႃႇ။ ဢဝ်သင်တတ်းလႃႇ၊ ဢဝ်ဢၼတ်ႉတတတ်း။ တတ်းသင်လႃႇ၊ ဢမ်ႇၸႂ်ႈတူဝ်ၵဝ်။ ပေႃးမီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ်ၵေႃႈ ပဵၼ်ဢတ်ႉတ။ ပေႃးဢမ်ႇမီးႁူဝ်ၵဝ် မိုဝ်းၵဝ် ၶႃၵဝ်ၵေႃႈ ပဵၼ်ဢၼတ်ႉတ။ ဢၼတ်ႉတၼႆႉ ဢမ်ႇမီးႁူဝ်ၵဝ် မိုဝ်းၵဝ် ၶႃၵဝ်။ ပေႃးမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ပေႃးၵေႃႇၵိူတ်ႇၶိုၼ်ႈတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ပေႃးပေႃႇၶိုၼ်ႈတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်မၵ်ႉၵသဵတ်ႈၸႃႇ။ ႁႃတုၵ်ႉၶသဵတ်ႈၸႃႇ၊ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶသဵတ်ႈၸႃႇ၊ တတ်းႁဵတ်ႇႁၢၵ်ႈငဝ်ႈဢၵျွင်း တတ်းဢတ်ႉတၼႆႉ ဢၼ်တီႈမၼ်းသင်ႇတႄႉတႄႉၼၼ်ႉ ဢၼ်မၵ်ႉၵသဵတ်ႈၸႃႇၼၼ်ႉၼႆႉ ဢၼ်တီႈမၼ်းသင်ႇၼၼ်ႉ မၼ်းသင်ႇဢတ်ႉတ မၼ်းယူႇတၢင်းလင် ယူႇတၢင်းလင်ဝႃႈ မၼ်းပဵၼ်တူဝ်မႂ်း မၼ်းပဵၼ်ၸႂ်မႂ်း မၼ်းပဵၼ်ၸဵပ်းမႂ်း။ ၵမ်းမႂ်းၼင်ႈတၢၼ်ႇၼႆႉ ၵမ်းတၢႆၵႂႃႇၼေႃႈ၊ ၵမ်းၶႃပုတ်း ၵမ်းၵူၼ်ႈၸဵပ်း ၵမ်းဢဵၼ်ၶၢတ်ႇ ၵမ်းလိူတ်ႈသဵင်ႈမူတ်းမူတ်းၵႂႃႇၼေႃႈ။ ဢၼ်ၼႆႉ ဢတ်ႉတမၼ်းယူႇတၢင်းလင်ၼႆလႄႈ ၸွႆႈထႅမ်ႁႅင်းတိၵ်းတိၵ်းဢႃႈ။ ၼိုင်လႄႈ ၽိုၼ်ႉလႄႈ ၶၢႆႉလႄႈ လၢႆႈလႄႈ တူင်ႉလႄႈ မိုၼ်းတႃလႄႈ ၶိင်ႇၶၢဝ်းယၢမ်းထိုင်ယဝ်ႉ။ ဢၼ်ၼႆႉ မၼ်းသင်ႇတိၵ်းတိၵ်း။ လၢႆးတႅပ်းတတ်း သၢၼ်ၶတ်းမၼ်းၼၼ်ႉသမ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း၊ ဢမ်ႇၸႂ်ႈတူဝ်ၵဝ်လူး ဢမ်ႇၸႂ်ႈၸႂ်ၵဝ်လူး ဢမ်ႇၸႂ်ႈၸဵပ်းၵဝ်လူး ပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈထိုင် ၼိပ်ႉပၢၼ်ႇ တီႈၵတ်းယဵၼ်လႆႈ ဢၼ်ႁွင်ႉဝႃႈ ႁွတ်ႈ ပေႃးၵႂၢမ်းတႆးႁဝ်း။ ဢၼ်တတ်းၼႆႉ ဢဝ်ဢၼတ်ႉတ တတ်းဢတ်ႉတ၊ ဢၼ်ႁွတ်ႈၼၼ်ႉ ႁွတ်ႈၵႂႃႇတီႈထိုင်ပဵၼ်ဢၼတ်ႉတ။ ဢၼတ်ႉတပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇ။ ဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတ။ ဢၼ်တီႈႁဝ်းတုၵ်ႉၶယူႇ ႁဝ်းယုမ်ႇယမ်ဝႃႈ မၼ်းပဵၼ်ဢတ်ႉတ မၼ်းပဵၼ်ၵဝ်။ ၽြႃးပဵၼ်ၸဝ်ႈသမ်ႉဝႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ၽြႃးပဵၼ်ၸဝ်ႈႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၶႃႈဢတ်ႉတတၢင်းၼွၵ်ႈတၢႆ၊ သမ်ႉမႃးၶႃႈဢတ်ႉတတၢင်းၼႂ်း ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႆႉ ႁႃယဝ်ႉမႃး ႁၼ်ယဝ်ႉ ႁူႉယဝ်ႉ လႆႈယဝ်ႉ ပဵၼ်ယဝ်ႉ ၸင်ႇတေမႃးသင်ႇသွၼ်ႁႂ်ႈႁဝ်း ၼင်ႇႁိုဝ်လႄႈ ႁဝ်းသမ်ႉတေလႆႈယၢင်ႈၵႂႃႇၸွမ်းၽြႃးပဵၼ်ၸဝ်ႈၼၼ်ႉ ၼင်ႇႁိုဝ်လႄႈ ႁဝ်းတေႁူႉ တေႁႃ တေလႆႈ တေပဵၼ်ၼၼ်ႉၼႆႉ ဢၼ်ၼႆႉ မၼ်းပဵၼ်ပုၼ်ႈၽွၼ်းတႃႇတူဝ်ႁဝ်း တႃႇတေၶတ်းၸႂ်လႄႈ သိုပ်ႇႁႃၵႂႃႇ။ ပေႃးၶတ်းၸႂ်သိုပ်ႇႁႃၵႂႃႇတႄႉၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေထိုင်ယူႇ။ ပေႃးဝႃႈမေႃႈမၼ်းလီ ၵွႆးၵွႆးယွတ်ႈသႂ်ႇ 1 မိၵ်ႉ 1 မိၵ်ႉ 1 မိၵ်ႉၵေႃႈ မၼ်းတေတဵမ်ယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းယႃႇပေၵူဝ် တင်ႈၸႂ်တင်ႈၶေႃးလႄႈ ႁဵတ်းၵႂႃႇတိၵ်းတိၵ်း။ မျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း၊ ႁဵတ်းၵႂႃႇမၢၼ်ႇမၢၼ်ႇ တီႈဢၼ်ၸီးၵၢၼ်းႁဝ်းဝၢင်းဝႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းလုမ်းလုမ်းၼၼ်ႉၼႆၵေႃႈ ႁဵတ်းႁႂ်ႈမၼ်းမၢၼ်ႇမၢၼ်ႇ ႁဵတ်းႁႂ်ႈမၼ်းပေႃးလႆႈ ပေႃးထိုင်ၶိင်ႇ ႁဝ်းႁဵတ်းယဝ်ႉၼႆ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ဢၼ်ၵေႃႉမီးၵုမ်ႇၵျေးၸူးတေႃႇႁဝ်း ပေႃႈမႄႈလႄႈသင် ၶူးဝႃးဢႃႇၸၢၼ်ႇႁဝ်း သြႃႇသုမႃးႁဝ်းလႄႈသင် ဝေႇယႃႇဝိတ်ႉၸၶဝ်ၼၼ်ႉလႄႈသင် တၵႃႇသတ်ႉထႃး တီႈဢၼ်ပိူၼ်ႈမႃးလူႇၶဝ်ႈၼမ်ႉသွမ်းတေႃႇႁဝ်းၼၼ်ႉလႄႈသင် ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်း ၼႆၼႆႉ ႁဝ်းၵေႃႈလူဝ်ႇမီးပုၼ်ႈၽွၼ်း တႃႇတေၶတ်းၸႂ် ယဝ်ႉၵေႃႈ ၽႄႇမဵတ်ႉတႃႇပၼ်ထိုင်ၶဝ်။ ပေႃးႁဝ်းႁဵတ်းတဵမ်ထူၼ်ႈယဝ်ႉၼႆ ၵုသူဝ်ႇႁဝ်းမီးယဝ်ႉၼႆ ႁဝ်းၽႄႇပၼ်လႆႈ။ ပေႃးၵုသူဝ်ႇႁဝ်းဢမ်ႇမီးၼႆၵေႃႈ ႁဝ်းဢမ်ႇႁူႉဝႃႈ တေဢဝ်ဢၼ်လႂ်ပၼ်ပိူၼ်ႈၼင်ႇၵဝ်ႇ။ ဢၼ်ၼႆႉ ၶိုဝ်းႁဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼႆႉၵေႃႈ ၶတ်းၸႂ် တူၺ်းယၵ်ႉတူၺ်းၶဝ်ႈၶိုၼ်း ၼႂ်းတူဝ်ၼႂ်းၸႂ် ၼႂ်းၸဵပ်းၸဝ်ႈၵဝ်ႇလႄႈ ဝၢင်းပဵၼ်ဢၼတ်ႉတၵူၺ်းၼင်ႇၵဝ်ႇ။ ဢမ်ႇပွင်ႇသင်လႃးလႃးၼႆၵေႃႈ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢၼတ်ႉတ ဢမ်ႇၸႂ်ႈၵဝ်ၼႆ ၼင်ႈၵႂႃႇမၢၼ်ႇမၢၼ်ႇ မိူၼ်ၼင်ႇႁဝ်းႁေႃႈၵႃးၼၼ်ႉၼႃႇ။ တူဝ်ႁဝ်းၼၼ်ႉၵေႃႈ မိူၼ်ၼင်ႇၵႃးၵူၺ်းၼင်ႇၵဝ်ႇ။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉၼႆၵေႃႈ မိူၼ်ၼင်ႇၼမ်ႉမၼ်းၵူၺ်းၼင်ႇၵဝ်ႇ။ ပေႃးဢမ်ႇမီးၼမ်ႉမၼ်းၼႆၵေႃႈ ၵႃးဢမ်ႇၵႂႃႇလႆႈ။ ႁဝ်းတေလႆႈဝႆႉၸႂ် မိူၼ်ၼင်ႇၵူၼ်းႁေႃႈၵႃးၵႂႃႇတိၵ်းတိၵ်းဢႃႈ။ ပေႃးဢမ်ႇပႆႇထိုင်ဢဵင်းဢၢၼ်းၼႆၵေႃႈ ႁဝ်းၵေႃႈဢမ်ႇပႆႇယင်ႉ ဢမ်ႇပႆႇလိုဝ်ႈတိူဝ်ႉ ဢမ်ႇပႆႇၵိုတ်းသၢႆႉၵိုတ်းၶႂႃတိူဝ်ႉ။ ပေႃးႁဝ်းၵိုတ်းယူႇၼႆ ႁဝ်းတေဢမ်ႇထိုင်။ ဢၼ်ၼႆႉ ႁႂ်ႈႁဝ်းႁဵတ်းမၢၼ်ႇမၢၼ်ႇ မႅတ်ႈၵေႃႈ ႁဝ်းယႃႇပေႁႂ်ႈသုမ်း။ ပေႃးႁဝ်းၼင်ႈလိူဝ်ပူၼ်ႉၵႂႃႇၵေႃႈ ႁႃတီႈဝႃႈမၼ်းမီးဢႃႈ လႆႈဢႃႈ ၼမ်ႉမႅတ်ႈ။ ၵူၺ်းၵႃႈ ပေႃးႁဝ်းဢမ်ႇၼင်ႈပူၼ်ႉ ႁဝ်းတၢမ်ၶိင်ႇၶၢဝ်းယၢမ်း တီႈဢၼ်ႁဝ်းၼင်ႈၼၼ်ႉ 2 ၼႃႇရီႇ တဵမ်တဵမ်ယဝ်ႉၼႆၵေႃႈ ဢၼ်ၼၼ်ႉ ပွင်ႇဝႃႈ ႁဝ်းဢမ်ႇသုမ်းဢႃႈ။ ပေႃးႁဝ်းဢမ်ႇထိုင်ၼႆၵေႃႈ ပွင်ႇဝႃႈ ႁဝ်းသုမ်းယူႇတိၵ်းတိၵ်းဢႃႈ။ ပေႃးၵၢၼ်ႉယဝ်ႉ ၶႂ်ႈၵၢၼ်ႉတိၵ်းတိၵ်းဢႃႈ။ ပေႃးႁဝ်းဢမ်ႇပေႉတီႈၼႆႈၼႆ ႁဝ်းၵႂႃႇတၢင်းၼႃႈၵေႃႈ ဢမ်ႇပေႉ ၵၢၼ်ႉတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းၵႂႃႇတိုၵ်းသိုၵ်းဢႃႈ။ ပေႃးႁဝ်းၵႂႃႇၵၢၼ်ႉၸုမ်းၼိုင်ႈၵေႃႈ ႁဝ်းၵႂႃႇတၢင်းၼႃႈ ႁဝ်းပၢႆႈယူႇၼႆၵေႃႈ ႁဝ်းတေၵၢၼ်ႉယူႇတိၵ်းတိၵ်း ႁဝ်းတေပၢႆႈယူႇတိၵ်းတိၵ်းဢႃႈ။ ႁဝ်းတေလႆႈႁတ်း။ ပေႃးႁဝ်းပေႉတပ်ႉၼႆႉၵေႃႈ တပ်ႉသွင်မႃးၵေႃႈပေႉဢႃႈ၊ ပေႉတပ်ႉသၢမ် ပေႉတပ်ႉသီႇၵေႃႈ တိၵ်းတိၵ်းဢႃႈ။ ပေႃးႁဝ်းဢမ်ႇပေႉတပ်ႉၼိုင်ႈယဝ်ႉၼႆၵေႃႈ ထွႆလင်တိၵ်းတိၵ်းဢႃႈ။ ဢတ်ႉတၼႆႉ မၼ်းမေႃသူၼ်းၼႃႇ။ ပေႃးႁဝ်းပေႉယဝ်ႉၵေႃႈ ဢမ်ႇထွႆဢႃႈ၊ ၵႂႃႇတၢင်းၼႃႈတိၵ်းတိၵ်းဢႃႈ။ ႁႂ်ႈႁဝ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတၼႆ။ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ သိုပ်ႇၶတ်းၸႂ် ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး တင်းလၢႆသေဢမ်ႇဝႃႈ တီႈဢၼ်မၼ်းငုတ်းငိတ်း တီႈဢၼ်မၼ်းယူႇယၢပ်ႇ တီႈဢၼ်မၼ်းၶိုၼ်ႈၶၼ်ႈ တီႈဢၼ်မၼ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇၼၼ်ႉၼႆၵေႃႈ ဢဝ်မၼ်းဢွၵ်ႇဢေႃႈ။ ဢဝ်ဢၼတ်ႉတၵွၵ်းႁႂ်ႈမၼ်းဢွၵ်ႇ။